မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်ထီႉ 8 ပီ 2019 ၶႃႈ ၶၢဝ်းယၢမ်း 8 မူင်း ၼႂ်းၸိုင်ႈထႆးၼႆႉၶႃႈၼေႃႈ မႃးၽူပ်ႉမႃးၺႃးၵၼ်ၼႆႉၼေႃႈ တင်းၶၢဝ်း ၸၢႆးယွတ်ႈၼုမ်ႇၼႆႉၼေႃႈ။ ၶမ်ႈၼႆႉၵေႃႈ မႃးၽူပ်ႉ မႃးဢုပ်ႇမႃးလၢတ်ႈၵၼ်ၼႆႉ လွင်ႈၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼႆႉၼေႃႈ။ မီးၶၢဝ်းယၢမ်းတူဝ်ႈတၼ်းၼႆႉၵေႃႈ မႃးဢုပ်ႇမႃးလၢတ်ႈ ၵၢၼ်ဝၢၼ်ႈၵၢၼ်မိူင်းၵၼ်ၼႆႉၼေႃႈ။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းႁဝ်းၶႃႈၼၼ်ႉ တိုၵ်ႉမီးလွင်ႈသုၵ်ႉယုင်ႈဢွၼ်ၵဝ်းယူႇၼႆလႄႈ ၸင်ႇလႆႈမႃးလၢတ်ႈ ၵၢၼ်ဝၢၼ်ႈၵၢၼ်မိူင်းၵၼ် ၵူႈဝၼ်းၵူႈဝၼ်းၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ႁဝ်းၶႃႈမႃးထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈႁဝ်းၶႃႈၼႆႉၼေႃႈ။ မိူဝ်ႈၼႆႉၼႆႉၼေႃႈ တီႈဝဵင်းၼမ်ႉၶမ်းၼႆႉၼေႃႈ သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ တင်းတပ်ႉသိုၵ်းမၢၼ်ႈၼႆႉၼေႃႈ ပဵၼ်ပၢင်တိုၵ်းၵၼ်ၼႆႉၼေႃႈ တီႈဝဵင်းၼမ်ႉၶမ်းၼႆႉၼေႃႈ။ ဢေႃႈၶႃႈ မိူဝ်ႈၼႆႉ ဝၼ်းထီႉ 22 လိူၼ်ထီႉ 8 ပီဢင်းၵိတ်ႉ 2019 ၶႃႈ ၶၢဝ်းယၢမ်း ၵၢင်ၼႂ် 10 မူင်း ၸုမ်းဢူၺ်းလီသိုၵ်းပွတ်းႁွင်ႇလႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် တီႈၼႂ်းၵႄႈၵၢင် လွႆလၢဝ်လႄႈ ဝၢၼ်ႈၵွင်းဝႆးၼႆႉၼေႃႈ လွႆလၢဝ်လႄႈ ဝၢၼ်ႈၵွင်းဝႆး ဢိူင်ႇၵွင်းဝႆး ၸႄႈဝဵင်းၼမ်ႉၶမ်းၼႆႉၼေႃႈ ၸိုင်ႈတႆးပွတ်းႁွင်ႇ။ ၸုမ်းဢူၺ်းလီသိုၵ်းပွတ်းႁွင်ႇ ယူႇတီႈဝၢၼ်ႈၵွင်းဝႆးသေၼႆႉၼေႃႈ ၶိုၼ်းဢွၵ်ႇမႃးတၢင်း ပၢင်တၢင်ႇ တွၼ်ႈၵၢင်း ၵႂႃႇၽႃႇၺႃးသၢႆသိုၵ်းမၢၼ်ႈ ဢၼ်ယူႇတႂ်ႈၵုမ်းၵမ် ၸၵၶ မၢႆ 7 လႄႈ ပဵၼ်ပၢင်တိုၵ်းၵၼ်ႁိုင် 1 ၸူဝ်ႈမူင်းၼႆႉၼေႃႈ။ သိုၵ်းၸုမ်းဢူၺ်းလီသိုၵ်းပွတ်းႁွင်ႇၼႆႉၼေႃႈ တင်းတပ်ႉသိုၵ်းမၢၼ်ႈ ၸၵၶ မၢႆ 7 ၼႆႉၼေႃႈ ပဵၼ်ပၢင်တိုၵ်းၵၼ်ၼႆႉၼေႃႈ တင်းႁိုင် 1 ၸူဝ်ႈမူင်းၼႆႉၼေႃႈ။ သိုၵ်းမၢၼ်ႈဢၼ်မီးၼႂ်း ၸၶၢၼ်းတိတ်ႉၼႆႉၼေႃႈ ၽၢႆႇၸၢၼ်းဝဵင်းၼမ်ႉၶမ်းၼၼ်ႉၼႆႉၼေႃႈ ယိုဝ်းမၢၵ်ႇလူင်ၸွႆႈပၼ်ႁႅင်းၾႆး ၵႂႃႇၼႂ်းဢွင်ႈတီႈပဵၼ်ပၢင်တိုၵ်း ၸုမ်းဢူၺ်းလီသိုၵ်းပွတ်းႁွင်ႇၼႆႉၼေႃႈ။ သိုၵ်းမၢၼ်ႈတီႈယူႇတီႈၸၶၢၼ်းတိတ်ႉၼႆႉၼေႃႈ ၽၢႆႇၼိူဝ် ၽၢႆႇၸၢၼ်းဝဵင်းၼမ်ႉၶမ်းၼႆႉၼေႃႈ ယိုဝ်းမၢၵ်ႇလူင်ၵႂႃႇၸွႆႈ တီႈၼႂ်းပၢင်တိုၵ်း သိုၵ်းမၢၼ်ႈလႄႈ သိုၵ်းၸုမ်းဢူၺ်းလီပွတ်းႁွင်ႇၼႆႉၼေႃႈ။ ၵွပ်ႈၼၼ်လႄႈၼႆႉ မိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉၼႆႉ ၽႅၼ်ႇလိၼ်မိူင်းၸိုင်ႈတႆးပွတ်းႁွင်ႇ လုၵ်ႉပဵၼ်ၾႆးယဝ်ႉၼႆႉၼေႃႈ။ ႁဵတ်းသင်လႄႈဝႃႈ လုၵ်ႉပဵၼ်ၾႆး ၵွပ်ႈသိုၵ်းမၢၼ်ႈၶဝ် ပွႆႇမၢၵ်ႇလူင် တူၵ်းသႂ်ႇႁူၺ်ႈသႂ်ႇလွႆ ပဵၼ်ၽိုၼ်းပဵၼ်ၾႆးၵႂႃႇသဵင်ႈမူတ်းယဝ်ႉၼႆႉၼေႃႈ။ ဢေႃႈၶႃႈ ၼၼ်ႉၶႃႈ။ ပေႃးထိုင်မႃး ၶၢဝ်းယၢမ်းၵၢင်ဝၼ်းၼႆႉၼေႃႈ ၶၢဝ်းယၢမ်းၵၢင်ဝၼ်း တၢင်းႁူင်းႁဵၼ်း လူင်ပွင်ၸိုင်ႈမၢၼ်ႈၼႆႉၼေႃႈ ၵေႃႈပွႆႇပၼ်လုၵ်ႈႁဵၼ်း ပွၵ်ႈမိူဝ်းတၢင်းႁိူၼ်း တၢင်းယေးၽႂ်မၼ်းၼႆႉၼေႃႈ ၵွပ်ႈဝႃႈ မၼ်းပဵၼ်ပၢင်တိုၵ်းၵၼ်ၼႆႉၼေႃႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈလႄႈ တင်း ၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ၵွပ်ႈၼၼ်လႄႈ တင်းႁူင်းႁဵၼ်းလူင်ပွင်ၸိုင်ႈၼႆႉၼေႃႈ ၵေႃႈပွႆႇပၼ်လုၵ်ႈႁဵၼ်း ပွၵ်ႈမိူဝ်းၶိုၼ်းႁိူၼ်းၽႂ်မၼ်းၼႆႉၼေႃႈ ၵွပ်ႈဝႃႈ ဢဝ်တူဝ်လွတ်ႈဝႆႉၵွၼ်ႇၼႃႇၼေႃႈ ဢဝ်တူဝ်ၽႂ်တူဝ်မၼ်းၼႃႇၶႃႈ ၵွပ်ႈမၼ်းမီးပၢင်တိုၵ်းၼႆႉၼေႃႈ ပေႃးယူႇတီႈၵျွင်းၵေႃႈ ၵူဝ်ဢမ်ႇလွတ်ႈၽေးၼႆႉၼေႃႈ ၵူဝ်ဢမ်ႇလွတ်ႈၽေးၶဵၼ်ၼႆႉၼေႃႈ။ လွင်ႈပၢင်တိုၵ်းသိုၵ်းသိူဝ်ၼၼ်ႉၼႆႉ ပၢၼ်ၶၢဝ်းၸၢႆးယွတ်ႈၼုမ်ႇ ယူႇႁူင်းႁဵၼ်းယူႇၼႆႉၵေႃႈ ယၢမ်ႈမီးမိူၼ်ၵၼ်ၼႆႉၼေႃႈ ပဵၼ်ပၢင်တိုၵ်းၵၼ် တၢင်းႁူင်းႁဵၼ်းၵေႃႈ ၸႂ်ႉလုၵ်ႈႁဵၼ်းမိူဝ်းၶိုၼ်း ပွၵ်ႈမိူဝ်းၶိုၼ်းႁိူၼ်းၽႂ်ႁိူၼ်းမၼ်းၼႆႉၼေႃႈ။ ပေႃးယူႇတီႈၵျွင်းၵေႃႈ မၼ်းတေဢမ်ႇလွတ်ႈၽေးၼႆႉ ၵွပ်ႈဝႃႈ မၼ်းယူႇၵၼ်ၼမ်ၼႃႇၶႃႈ တီႈၵျွင်းၼႆႉၼေႃႈ။ ဢေႃႈ ၵူၼ်းၼမ်တႄႉတႄႉၼႆႉၼေႃႈ။ သင်ဝႃႈမိူဝ်းယူႇႁိူၼ်းၽႂ်မၼ်းၼႆႉၵေႃႈ မၼ်းတေလွတ်ႈၽေးၼႆႉၼေႃႈ တေလွတ်ႈၽေးၶဵၼ်ၼႆႉၼေႃႈ။ ၵွပ်ႈၼၼ်လႄႈ လုၵ်ႈႁဵၼ်းတီႈဝဵင်းၼမ်ႉၶမ်းၼႆႉၼေႃႈ ပွၵ်ႈမိူဝ်းႁိူၼ်းၽႂ်ႁိူၼ်းမၼ်းၼႆႉၼေႃႈ ယဝ်ႉၵေႃႈ ၸွမ်းလၢၼ်ႉၸွမ်းသႅင်ႇၵေႃႈ ပိၵ်ႉၵၼ်မူတ်းၶႃႈ ဝၼ်းမိူဝ်ႈၼႆႉ ဢမ်ႇၶၢႆၶူဝ်းၶၢႆၶွင် ၶၢႆ သင်သေမဵဝ်းယဝ်ႉၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ၼႂ်းသႅင်ႇၼႂ်းလၢၼ်ႉ ဝဵင်းၼမ်ႉၶမ်းၼႆႉၼေႃႈ ပိၵ်ႉ ယဵၼ်သႅပ်း ဢၼ်ၼႆႉၶႃႈၼေႃႈ။ ယွၼ်ႉဝႃႈၵူဝ်ၼႆႉၶႃႈၼေႃႈ ၵူဝ်ၶေႃႈထီႉၼိုင်ႈ ၵူဝ်သိုၵ်းမၢၼ်ႈၵေႃႈလီ သိုၵ်းလွႆၵေႃႈလီၶႃႈၼေႃႈ ၶဝ်ႈမႃးယႃႉမႃးၵဝ်း မႃးဢဝ်ၶူဝ်းၶွင်လၢႆ တီႈၼႂ်းလၢၼ်ႉၼႂ်းသႅင်ႇၼႆႉၶႃႈၼေႃႈ။ ၶေႃႈထီႉသွင်ၼႆႉၶႃႈၼေႃႈ ၵူဝ်ၶဝ်မႃးယွၼ်းငိုၼ်းယွၼ်းတွင်းၼႆႉၶႃႈၼေႃႈ။ ၶေႃႈထီႉသၢမ်ၼႆႉၶႃႈၼေႃႈ ၵူဝ်မၢၵ်ႇတူၵ်းမႃးသႂ်ႇႁိုဝ်ၼႆႉၼေႃႈ ၼၼ်ႉၵေႃႈ ၵူဝ် မၼ်းလႆႈၵူဝ်လၢႆလွင်ႈလၢႆမဵဝ်းၼႆႉၼေႃႈ သင်ဝႃႈတိုၵ်ႉပိုတ်ႇလၢၼ်ႉပိုတ်ႇသႅင်ႇယူႇၼႆႉ ၵွပ်ႈၼၼ်လႄႈ ပိၵ်ႉလၢၼ်ႉပိၵ်ႉသႅင်ႇလႄႈ ယူႇႁိူၼ်းၽႂ်ႁိူၼ်းမၼ်းၼႆႉၼေႃႈ တေလႆႈလွတ်ႈၽေးၶဵၼ်ၼႆႉၼေႃႈ တေဢမ်ႇမီးၽေးၶဵၼ်ၼႆႉၼေႃႈ ယူႇဝႆႉၼႂ်းႁိူၼ်းၽႂ်ႁိူၼ်းမၼ်းၼႆႉၼေႃႈ။ ပေႃးမီးၼႂ်းလုၵ်ႈ ပေႃးမီးၶုတ်းလုၵ်ႈၶုတ်းလုမ်ဝႆႉၼႆႉၼေႃႈ ၵေႃႈယူႇဝႆႉၼႂ်းလုၵ်ႈၼႂ်းလုမ်ၵေႃႈတေလီၼႆႉၼေႃႈ တေလႆႈလွတ်ႈၽေးလီၼႆႉၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးၶၢဝ်ႇထီႉသွင်ၼႆႉၼေႃႈ ၶၢဝ်ႇထီႉသွင်ၼႆႉၼႆႉ ႁဝ်းၶႃႈမႃးတူၺ်း ၽၵ်းၵၢၼ်မိူင်းတႆးႁဝ်းၶႃႈလႄႈ ၽၵ်းၵၢၼ်မိူင်းတႆးၼႆႉၼေႃႈ ၽၵ်းၵၢၼ်မိူင်းတႆးႁဝ်းၶႃႈလႄႈ ၽၵ်းၵၢၼ်မိူင်းထႆးၼႆႉၼေႃႈ ပိူင်ႈၵၼ်ဝႆႉၼႆႉၼေႃႈ။ ပႃႇတီႇၵၢၼ်မိူင်း မိူင်းတႆးႁဝ်းၶႃႈလႄႈ တင်းပႃႇတီႇၵၢၼ်မိူင်း မိူင်းထႆး ပိူင်ႈၵၼ်ဝႆႉၼႆႉၼေႃႈ။ ႁဵတ်းသင်လႄႈဝႃႈမၼ်းပိူင်ႈၵၼ်ဝႆႉၼႆ ပႃႇတီႇၵၢၼ်မိူင်းပိူၼ်ႈမိူင်းထႆးၼႆႉၼႆႉၼေႃႈ သင်ဝႃႈမီးၽေးၶဵၼ်ၼမ်ႉထူမ်ႈၵေႃႈလီ မီးၽေးၶဵၼ်ပၢင်တိုၵ်းၵေႃႈလီၼႆႉၼေႃႈ သင်ဝႃႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းလႆႈတူၵ်းၶႃႈယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ တၢင်းပႃႇတီႇၵၢၼ်မိူင်းပိူၼ်ႈၼႆႉၼေႃႈ မိူင်းထႆးၼႆႉ ပိူၼ်ႈတေလူင်းၵႂႃႇၸွႆႈလိူဝ် လွင်ႈငိုၼ်းလွင်ႈတွင်းၵေႃႈလီ လွင်ႈၵူႈၸိူဝ်ႉၵူႈလွင်ႈၼႆႉၼေႃႈ ပိူၼ်ႈတေမႃးၸွႆႈလိူဝ် လွင်ႈၸွႆႈလိူဝ်ပၼ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ ႁႂ်ႈပေႃးလႆႈလွတ်ႈၽေးၶဵၼ်ၼႆႉၼေႃႈ ၸွႆႈလိူဝ်လွင်ႈငိုၼ်းလွင်ႈတွင်း ၶူဝ်းၼုင်ႈတၢင်းဝႆၼႆႉၼေႃႈ ၸွႆႈလိူဝ်ၶွင်ၵိၼ်ၶွင်ယမ်ႉၼႆႉၼေႃႈ ၵူႈၸိူဝ်ႉၵူႈလွင်ႈ ၵူႈၸိူဝ်ႉၵူႈမဵဝ်းၼႆႉၼေႃႈ ပႃႇတီႇၵၢၼ်မိူင်း မိူင်းထႆးၼႆႉ ပႃႇတီႇၵၢၼ်မိူင်း ၶွင်လူင်ပွင်ၸိုင်ႈၵေႃႈလီ ပႃႇတီႇၵၢၼ်မိူင်းၶွင်ၽၵ်ႉၽၢႆႇၶၢၼ်ႉၵေႃႈလီၼႆႉၼေႃႈ ပိူၼ်ႈတေလူင်းမႃးၸွႆႈလိူဝ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ။ ၵမ်းၼႆႉႁဝ်းၶႃႈမႃးလဵပ်ႈတူၺ်း ပႃႇတီႇၵၢၼ်မိူင်းႁဝ်းၶႃႈၼႆႉၼေႃႈ ပႃႇတီႇၵၢၼ်မိူင်းႁဝ်းၶႃႈၼၼ်ႉ ပႃႇတီႇၵၢၼ်မိူင်းႁဝ်းၶႃႈၼၼ်ႉၼႆႉ ပႃႇတီႇလူင်ပွင်ၸိုင်ႈၵေႃႈလီ ပႃႇတီႇၵၢၼ်မိူင်းတႆးႁဝ်းၶႃႈၵေႃႈလီၼႆႉၼေႃႈ ယၢင်ႇၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ပၢင်တိုၵ်းဝႆႉယူႇတီႈၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ လႆႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ၼႆႉၵေႃႈဝႃႈ ပဵၼ်ၶၢဝ်းႁဵတ်းသူၼ်ႁဵတ်းၼႃး ၵေႃႈဢမ်ႇလႆႈႁဵတ်းၼႆႉၼေႃႈ လွင်ႈလႆႈပၢႆႈၽၢတ်ႇယၢၼ်ႁိူၼ်းယေး ၵေႃႈယူႇဝႆႉၸွမ်းဝတ်ႉၸွမ်းၵျွင်းၼႆႉၼေႃႈ ၶဝ်ႈၼမ်ႉတၢင်းၵိၼ်ၼႆႉၵေႃႈ တေတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ဝႆႉၼႆႉၼေႃႈ ၵေႃႈဝႃႈမၼ်းဢမ်ႇမိူၼ်ယူႇတီႈႁိူၼ်းတီႈယေးၼႆႉၼေႃႈ။ ၵမ်းၼႆႉႁဝ်းၶႃႈမႃးတူၺ်း ႁဵတ်းသင်ပႃႇတီႇၵၢၼ်မိူင်းၼႂ်းမိူင်းမၢၼ်ႈႁဝ်းၶႃႈ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ဢၼ်ပဵၼ်ပႃႇတီႇၵၢၼ်မိူင်းၶွင်လူင်ပွင်ၸိုင်ႈၵေႃႈလီ ပႃႇတီႇၵၢၼ်မိူင်းၶွင်တႆးႁဝ်းၶႃႈၵေႃႈလီၼႆႉ တင်ႈတႄႇပဵၼ်ပၢင်တိုၵ်းမႃး တေႃႇထိုင်ယၢမ်းၽွင်းမိူဝ်ႈလဵဝ်ၼႆႉၼေႃႈ ပႆႇႁၼ်ပႃႇတီႇၵၢၼ်မိူင်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈႁဝ်းၶႃႈ ၵေႃႈၸွႆႈလိူဝ်ၵူၼ်းပၢႆႈၽေးၼႆႉၼေႃႈ ဢမ်ႇလႆႈယိၼ်းၶၢဝ်ႇယိၼ်းငၢဝ်း ဢမ်ႇလႆႈႁူႉၶၢဝ်ႇႁူႉငၢဝ်း ပႃႇတီႇၵၢၼ်မိူင်း ၽၢႆႇလူင်ပွင်ၸိုင်ႈၵေႃႈလီ ပႃႇတီႇၵၢၼ်မိူင်း ဢၼ်ပဵၼ်ပႃႇတီႇတႆးႁဝ်းၶႃႈ ပႃႇတီႇႁူဝ်သိူဝ် လႄႈ သိူဝ်ၽိူၵ်ႇၼႆႉၼေႃႈ သမ်ႉၵႂႃႇယူႇဝႆႉတီႈလႂ်ၼႆႉၼေႃႈ ၽွင်းယၢမ်းမိူဝ်ႈလဵဝ် သူၸဝ်ႈတိုၵ်ႉၼွၼ်းလပ်း ပႆႇတိုၼ်ႇႁႃႉၼႆ သူၸဝ်ႈ ဢမ်ႇလႆႈယိၼ်းၶၢဝ်ႇယိၼ်းငၢဝ်းသင်ႁႃႉၼႆႉၼေႃႈ ႁဵတ်းသင်လႄႈ ဢမ်ႇမီးၽႂ် ၵႂႃႇၸွႆႈလိူဝ်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ၵွပ်ႈၼၼ်လႄႈ ၶႃႈယွၼ်းထၢမ် ပႃႇတီႇၵၢၼ်မိူင်း မိူင်းႁူမ်ႈတုမ်မိူင်းမၢၼ်ႈႁဝ်းၶႃႈ ဢၼ်ပဵၼ်ပႃႇတီႇၼူၵ်ႉယုင်းၵေႃႈလီ ပႃႇတီႇသၢင်ႇသီၵေႃႈလီၼႆႉၼေႃႈ ပႃႇတီႇႁူဝ်သိူဝ် သိူဝ်ၽိူၵ်ႇၼႆႉၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ သူၸဝ်ႈၵႂႃႇယူႇဝႆႉၵၼ်တီႈလႂ်ၼႆႉၼေႃႈ ႁဵတ်းသင်လႄႈ ဢမ်ႇလႆႈၶၢဝ်ႇလႆႈငၢဝ်း ဢမ်ႇလႆႈႁူႉလႆႈႁၼ်သင်ၶႃႈႁႃႉၼႆ ႁဵတ်းသင်လႄႈ ဢမ်ႇၵႂႃႇၸွႆႈလိူဝ်ပီႈၼွင်ႉ ၵူၼ်းပၢႆႈၽေးႁဝ်းၶႃႈ တၢင်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ၵႂႃႇၸွႆႈလိူဝ်လွင်ႈငိုၼ်းလွင်ႈတွင်း လွင်ႈၶူဝ်းၵိၼ်ၶူဝ်းယမ်ႉ ၸိူဝ်းၼႆႉၼႆႉၼေႃႈ ၵေႃႈဢမ်ႇလႆႈႁူႉၶၢဝ်ႇႁူႉငၢဝ်း ဢမ်ႇလႆႈႁူႉလႆႈယိၼ်းၼႆႉၼေႃႈ။ ၵွပ်ႈၼၼ်လႄႈ ၶႂ်ႈယွၼ်းထၢမ်ထိုင် ပႃႇတီႇၵၢၼ်မိူင်း ၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉၼေႃႈ၊ မိူင်းပႃႇတီႇၵၢၼ်မိူင်း ပႃႇတီႇၼူၵ်ႉယုင်း၊ ပႃႇတီႇႁူဝ်သိူဝ်၊ ပႃႇတီႇသိူဝ်ၽိူၵ်ႇ၊ ပႃႇတီႇသၢင်ႇသီႈၼႆႉၼေႃႈ။ ၽွင်းယၢမ်းလဵဝ်ၼႆႉ သူၸဝ်ႈ ၵႂႃႇၼွၼ်းလပ်းၵၼ်ဝႆႉယူႇတီႈလႂ်ၼႆႉၼေႃႈ၊ ႁဵတ်းသင်လႄႈ ပဵၼ်ၼၼ်တိုၼ်ႇၼႆႉၼေႃႈ။ ဝေလႃးသူၸဝ်ႈမႃးႁႃသဵင်ၼႆႉ မႃးလၢတ်ႈဝႃႈ တေမႃးၸွႆႈလိူဝ်ၵူၼ်းဝၢၼ်ႈၵူၼ်းမိူင်း ၵူႈလွင်ႈၵူႈမဵဝ်းၼႆႉၼေႃႈ။ ပေႃးထိုင်လႆႈပဵၼ်မႃးယဝ်ႉၼႆႉၼေႃႈ ၵေႃႈဢမ်ႇမီးၽႂ်မႃးတူၺ်းလူလွမ်ပၼ် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၼႆႉၼေႃႈ၊ ပွႆႇႁႂ်ႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ယူႇ ႁင်းၽႂ်ႁင်းမၼ်းၼႆႉၼေႃႈ၊ ဢဝ်တူဝ်လွတ်ႈႁင်းၽႂ်ႁင်းမၼ်း။ ၸိူင်ႉၼႆၼႆႉ ပႃႇတီႇၵၢၼ်မိူင်းၼႆႉ တေမီးဝႆႉႁဵတ်းသင်ၼႆႉၼေႃႈ။ ပေႃးဢမ်ႇမႃးၸွႆႈလိူဝ်ၵၼ် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၽွင်းယၢမ်းမိူဝ်ႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ၼႆႉၼႆႉၼေႃႈ ပဵၼ်ဢၼ်လူဝ်ႇတၢင်းၸွႆႈထႅမ်တႄႉတႄႉၼႆႉၼေႃႈ။ ဢေႃႈၶႃႈ။